ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇ တင်းသဵင်ႈၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးႁဵတ်း ၵႅင်ဢွမ်ႇၼိူဝ်ႉဝူဝ်းၼႆႉၶႃႈၼေႃႈ။ ၵႅင်ဢွမ်ႇၼိူဝ်ႉဝူဝ်း မိူၼ်ၸိူင်ႉႁိုဝ်ဝႆႉၶႃႈလႃႇၼႆႉ မိူၼ်ၼႆၶႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ မႂ်ႇသုင် ဢူၺ်းၵေႃႉ ဢူၺ်းသဵဝ်ႇ ၶဝ်တင်းသဵင်ႈ။ ယိၼ်းၸူမ်းၶွပ်ႈၸႂ် ယႂ်ႇယႂ်ႇၼမ်ၼမ်ၶႃႈ တီႈၵူတ်းၶဝ်ႈမႃးတူၺ်းၶႃႈႁဝ်း တီႈၼိူဝ်ၶျွင်ႈယူႇထုပ်ႉ တႆးၽႃးထဵဝ်ႈ ႁိုဝ် ၾႅၼ်းၽဵတ်ႉ တႆးၽႃးထဵဝ်ႈၶႃႈၼေႃႈ။ မိူဝ်ႈၼႆႉ ၶႃႈတေဢွၼ်ဢူၺ်းၵေႃႉၶဝ် မႃးႁဵတ်း ၵႅင်ဢွမ်ႇၼိူဝ်ႉဝူဝ်းၼႆႉၶႃႈဝႃႈၼေႃႈ။ ၵႅင်ဢွမ်ႇၼိူဝ်ႉဝူဝ်း မီးဢီႈသင်ၽွင်ႈၼႆၵေႃႈ တၢင်းသုတ်း ၶႃႈလႆႈၼိူဝ်ႉဝူဝ်းမႃးယူႇ ၵီႇလူဝ်ႇၶႃႈၼေႃႈ။ ၶဝ်ၵေႃႈသင်ႇဝႃႈ ၶဝ်တေဢဝ်ၵႂႃႇႁဵတ်း ၵႅင်ဢွမ်ႇၼႆၶႃႈၼေႃႈ။ ဢူၺ်း သွႆးဝႆႉယၢဝ်းယၢဝ်း ၶႄႉၶႄႉ ပီႈလိူတ်ႇတႄႉ ယဝ်ႉၵေႃႈ ၽဵဝ်ႈမၼ်းၶႃႈၼေႃႈ။ ၵမ်းၼႆႉ ႁဝ်းမႃးတူၺ်း ၵိရိယႃႇၶႃႈၼေႃႈ ဝႃႈမီးသင်ၽွင်ႈၶႃႈၼေႃႈ။ ဢူဝ်ႇၶေႇ လဵဝ်မႃးပိၼ်ႇၵွင်ႈၼႃႈၵွၼ်ႇ ဝႃႈတေမႃးလၢတ်ႈၼႄဝႃႈ မၼ်းမီးသင်ၽွင်ႈၶႃႈၼေႃႈ။ ၶၢတ်ႇလႆႈၶိုဝ်း ဝႂ်မၢၵ်ႇၵုတ်ႇ ဝႂ်မၢၵ်ႇၵုတ်ႇလႆႈဝႆႉပၼ် လင်သုတ်း ဝႂ်မၢၵ်ႇၵုတ်ႇ ယဝ်ႉ ၶိင်ၶႃႇ ႁွမ်ၶၢဝ် ႁွမ်လႅင် သၶႆး ႁိုဝ်ဝႃႈ ၶၢဝ်ႁွမ်ၶႃႈၼေႃႈ။ ဢၼ်ၼႆႉၶိုဝ်း မၢၵ်ႇၶႅၼ်ႇၶႃႈ ၽိၵ်ႉႁႅင်ႈၶႃႈၼေႃႈ ၵိူဝ် ၸူးရူတ်ႉ ငႃးပိ ယဝ်ႉၵေႃႈ ရူတ်ႉလီ ႁၢၵ်ႈၽၵ်းၵီႈ လႄႈၵေႃႈ မဵတ်ႉၽၵ်းၵီႈ။ သူၼ်ႇဢၼ်ၼႆႉပဵၼ် ၽၵ်းၵီႈမိူင်းၵွၵ်ႇ လႄႈၵေႃႈ တူၼ်ႈႁွမ်ၽၵ်းၵီႈ ႁဝ်းသွႆးဝႆႉၼႃႇ။ ဢၢႆႈသွင်မဵဝ်းၼႆႉ သၢမ်မဵဝ်းၼႆႉ ဢဝ်ဝႆႉသႂ်ႇၵမ်းလိုၼ်းသုတ်းၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ ႁဝ်းတေဢဝ်ၸိူဝ်းၼႆႉမႃးတမ်ၶႃႈၼေႃႈ။ ဢူဝ်ႇၶေႇ လဵဝ်ပေႃးတမ်ယဝ်ႉ မႃးယၢင်ႈၶႃႈၼႃႇ။ ဝၼ်းၼႆႉ ႁဵတ်းသၼ်ႈသၼ်ႈပွတ်းပွတ်း ပွတ်းဢွၼ်ႇတွၼ်ႈၼိုင်ႈ ႁိုင်ၸဵဝ်းယဝ်ႉၸဵဝ်းယဝ်ႉၶႃႈၼေႃႈ။ မိူဝ်ႈလီလပ်းသိင်ႇပၼ်ၶႃႈတႄႉဢေႃႈ။ ၼၼ်ႉသုတ်း ၵိူဝ် တေတမ်ငၢႆႈဢိတ်းၼေႃႈ။ ဢူဝ်ႇၶေႇၶႃႈၼေႃႈ တမ်ဢွၵ်ႇမႃးလီ ဢူဝ်ႇၶေႇ ဢဝ်တႄႉၼႆႉၼႃႇ တမ်ယဝ်ႉၵေႃႈၼႆႉ ႁဝ်းတေၵႂႃႇဢဝ်ၼမ်ႉၽိၵ်ႉၵႂႃႇၶူၼ်ႈတၢင်းၶႃႈဝႆႉ။ ပေႃးဝႃႈႁွမ်ႁွမ်ဢဝ်ၼႆတႄႉ မိူဝ်ႈၼႆႉတႄႉ ၼမ်ႉသႂ်ႇဢဝ်ၵၼ်ၼႃႇ။ ဢဝ်ၼမ်ႉဢုၼ်ႇသႂ်ႇၵၼ်ၼႃႇ၊ ပေႃးၼမ်ႉဢုၼ်ႇသႂ်ႇ မၼ်းၸဵဝ်းၽူတ်ႉဢိတ်းၼႃႇ။ သႂ်ႇၼမ်ၼမ်ၶႃႈ၊ ပေႃးဝႃႈၼႆ ႁဝ်းတင်ႈဝႆႉ 1 ၸူဝ်ႈမူင်းၵၼ်ၼႃႇ၊ တင်ႈဝႆႉၸူၼ်ပေႃးပူၺ်ႇၵၼ်ၼႃႇ။ 1 ၼႃႇရီႇ 1 ၼႃႇရီႇ။ ဢူဝ်ႇၶေႇ ၽၢၼ်ႇပၢႆၶိုင်ႈၸူဝ်ႈမူင်း တူၺ်း ၵူဝ်ၼမ်ႉႁႅင်ႈ။ ဢဝ်လႃႈ ၵမ်းမႃး တေဢဝ်လိူတ်ႈသႂ်ႇၶႃႈၼေႃႈ။ တေဢဝ်လိူတ်ႈသႂ်ႇၶႃႈၼေႃႈ။ မိူဝ်ႈတိုၵ်ႉတင်ႈဝႆႉၼႆႉ ႁဝ်းဢဝ်ၼႆႉ ရူတ်ႉလီသႂ်ႇဝႆႉ ယဝ်ႉၵေႃႈ ပိတ်းၽႃ။ ဢူဝ်ႇၶေႇ ၽၢၼ်ႇပၢႆၶိုင်ႈၸူဝ်ႈမူင်း တူၺ်း ၵူဝ်ၼမ်ႉႁႅင်ႈ။ ဢဝ်လႃႈ ၵမ်းမႃး တေဢဝ်လိူတ်ႈသႂ်ႇၶႃႈၼေႃႈ။ တေဢဝ်သႂ်ႇလိူတ်ႈ ယဝ်ႉၵေႃႈ သႂ်ႇပိူဝ်ႈၶႂၢမ်း ႁႂ်ႈမၼ်းဢူၼ်ႇၼေႃႈ၊ ၶႂၢမ်းၶဵမ်ႈၶူၼ်ႈ ၶႂၢမ်းၶဵမ်ႈၶူၼ်ႈ ၵူၼ်းထႆးဝႃႈၼႃႇ။ မၼ်းပၼ်ႇမႃးသွင်ထူင်လႄႈ ၶႃႈသႂ်ႇထူင်လဵဝ်ၵေႃႈလႃႈ။ ယဝ်ႉ ႁူမ်ႇမႃးထႅင်ႈ။ ၼိူဝ်ႉဝူဝ်းၼႆႉ မၼ်းၼဵဝ်ၶႃႈၼႃႇ၊ တူင်ႈဝႆႉႁိုင်ႁိုင်။ ဢူဝ်ႇၶေႇ လဵဝ်မႃးၸိူဝ်းၵၼ်။ ဢူဝ်ႇၶေႇ ႁူၺ်ႇယဝ်ႉၶႃႈၼေႃႈ။ ၸိမ်တူၺ်း မိူဝ်ႈၵႆႈၶႃႈလိုမ်းသႂ်ႇၶွင်ဝၢၼ်ၼႃႇ။ သႂ်ႇၵိူဝ် ပေႃးဢမ်ႇမီး ပႆတိူမ်းထီႉလင်ဢေႃႈ။ သႂ်ႇၶွင်ဝၢၼ်ယဝ်ႉ သႂ်ႇဝႂ်မၢၵ်ႇၵူတ်ႇၼႃႇ သႂ်ႇဝႂ်မၢၵ်ႇၵူတ်ႇယဝ်ႉ ဢူဝ်ႇၶေႇၼႃႇ။ ပေႃးသႂ်ႇဝႂ်မၢၵ်ႇၵူတ်ႇယဝ်ႉၵေႃႈ သႂ်ႇၽၵ်းၵီႈမၢၵ်ႇၵွၵ်ႇၶႃႈၼေႃႈ။ ဢူဝ်ႇၶေႇ။ လႅဝ်ႉ။ တူၼ်ႈႁွမ်ၽၵ်းၵီႈ။ ၶႅမ်ႉလႅပ်ႈ ယဝ်ႉယႃႇၶႃႈ။ เมนูวันนี้ แกงอ่อมเนื้อวัว เดี๋ยวมาชิมดู อ๋อ สมุนไพรล้วนๆ ถือว่าใช้ได้ครับ โอเคครับนะ ၽႂ်သူၼ်ၸႂ်ၶႂ်ႈႁဵတ်းတူၺ်းၼႃႇ ႁဵတ်းတၢမ်းသုတ်ႇၶႃႈၼႆႉၵေႃႈ ဢူဝ်ႇၶေႇၼႃႇ။ တႄႇဝႃႈ ၵႅင်ဢွမ်ၼိူဝ်ႉဝူဝ်း ၸႂ်ႉဝေႇလႃးၼႃႇ တွင်ႈတင်ႈဝႆႉပဵၼ်ၸူဝ်ႈမူင်းၶႃႈ ပေႃးဝႃႈၼိူဝ်ႉဝူဝ်းမၼ်းၼဵဝ်ၵၼ်ၼေႃႈ။ ဢဝ်လူး။ ဢူဝ်ႇၶေႇၶႃႈ တွၼ်ႈတႃႇၶလိပ်ႉဝၼ်းမိူဝ်ႈၼႆႉၵေႃႈ ပဵၼ်ၶလိပ်ႉသွၼ်ႁဵတ်းၵႅင်ဢွမ်ၼိူဝ်ႉဝူဝ်းၼႆႉၶႃႈၼေႃႈ။ သင်ဝႃႈ ဢူၺ်းၵေႃႉဢူၺ်းသဵဝ်ႇၶဝ် လႆႈၵူတ်းၶဝ်ႈမႃးတူၺ်းယဝ်ႉၼႆ ၵျိူၵ်ႈသေ ၵျိူၵ်ႈသေၵေႃႈ ၶႅၼ်းတေႃႈ ၶွမ်းမႅၼ်ႉ ၵူတ်းလၢႆႉ ၵူတ်းသျႄးပၼ်ၶႃႈဢိတ်းၼိုင်ႈၶႃႈၼေႃႈ။ ၶႃႈတေလႆႈၶတ်းၸႂ် မီးႁႅင်းၸႂ် ၶတ်းၸႂ် လႆႈၽတ်ႉထၼႃး လႆႈမူၼ်ႉမႄး တၢင်းလၢတ်ႈတၢင်းၸႃ ယဝ်ႉၵေႃႈ ၵၢၼ်ႁဵတ်းၶလိပ်ႉဢွၵ်ႇမႃး ႁႂ်ႈမၼ်းလီတူၺ်းတီႈသုတ်း ၼႆၼၼ်ႉၶႃႈၼႃႇ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ယွၼ်းၸူပ်းၶလိပ်ႉၽဵင်းၵႃႈၼႆႉၵွၼ်ႇၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်။